ဢေႃႈၶႃႈ မၢႆၾူၼ်း 66 မီးၸမ်ၵၼ်ၼၼ်ႉ ပဵၼ်ၸိူင်ႉႁိုဝ်ၼၼ်ႉၼႆ ၼွင်ႉၼွင်ႉၶဝ်ထၢမ်မႃးၶႃႈၼေႃႈ။ ထွမ်ႇတူၺ်းၶႃႈ ၼွင်ႉၼွင်ႉၶဝ် တီႈဢၼ်မီးၼၼ်ႉ ၸွင်ႇမၼ်းပဵၼ်ၸိူင်ႉၼႆႁႃႉ ပဵၼ်ၸိူင်ႉၼႆၼႆၶႃႈၼေႃႈ။ ႁူၵ်းသွင်တူဝ်ၸပ်းၵၼ်ၶႃႈၼေႃႈ။ ဢၼ်ၼႆႉ ပေႃးဝႃႈမၼ်းပဵၼ်ၸိူင်ႉႁိုဝ်ၼႆ တင်ႈဢဝ်တီႈတူဝ်ထီႉသီႇၵႂႃႇတၢင်းလင်ၼၼ်ႉ ယႃႇပေႁႂ်ႈမၼ်းမီးသုၼ်ၶႃႈၼႃႇ။ ဢၼ်တၢင်းၼႃႈသၢမ်တူဝ် ႁၢမ်ႈလၢတ်ႈပႃးၼႃႇၼွင်ႉၼႃႇ။ ဢေႃႈၶႃႈ ၵူၼ်းတီႈမီးႁူၵ်းသွင်တူဝ်ၸပ်းၵၼ် ၵၢၼ်ငိုၼ်းလီၶႃႈ ႁႃငိုၼ်းငၢႆႈၼေႃႈ ႁႃငိုၼ်းငၢႆႈ ယဝ်ႉၵေႃႈ မူၼ်ႈမူၼ်ႈသိူဝ်းသိူဝ်း ယဝ်ႉၵေႃႈ ၸိူၵ်ႈၵိၼ်တၢင်းၵိၼ်ၵဵင်ႇၶႃႈ။ မိူၼ်ၸိူင်ႉဝႃႈ မၼ်းၸိူၵ်ႈၵိၼ်တၢင်းၵိၼ် မဵဝ်းမဵဝ်းၼမ်ၼၼ်ႉၶႃႈၼေႃႈ။ သတိ တေယဵၼ်းပဵၼ်ၵူၼ်းပီး ဢၼ်ၼႆႉတေသတိၼႃႇ။ မီးငိုၼ်းၼမ်လူးၼေႃႈ မီးငိုၼ်းၼမ် ၶႂ်ႈၵိၼ်ႁင်ၵေႃႈၵိၼ်ၶႃႈၼေႃႈ။ ယဝ်ႉၵေႃႈ မၼ်းပျေႃႇပျေႃႇမူၼ်ႈမူၼ်ႈၼႆၶႃႈၼေႃႈ။ မၢႆလဵၵ်ႈ 66 ၸပ်းၵၼ်ၼေႃႈ။ ယဝ်ႉၵေႃႈ မူၼ်ႈမူၼ်ႈသိူဝ်းသိူဝ်းၼႃႇၶႃႈ မူၼ်ႈမူၼ်ႈသိူဝ်းသိူဝ်း ယဝ်ႉၵေႃႈ မၼ်းလီၸေႃႇၼႃႇ ယဝ်ႉၵေႃႈ မီးလွင်ႈတၢင်းတုၵ်ႉၶၼေႃႈ။ 66 ၸပ်းၵၼ်ၼေႃႈ။ ၶိုင်ႈၵမ်ႈၼမ် တေပဵၼ်ၸိူင်ႉၼၼ်ၼႆ ၸွင်ႇမၼ်းပဵၼ်ၼႆ ၼွင်ႉၶဝ်ၸဝ်ႈ ၸဵၼ်ႇၸႃးတူၺ်းၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉဝႃႈ ပဵၼ်ၵူၼ်းမီးသၼေႇၼေႃႈ။ ၵေႃႉၼႆႉၼႃႇ ပေႃးပဵၼ်ၽူႈယိင်း ၸႂ်ႉၶႅၼ်းၶႅမ်ႉဢႃႈၶႃႈၼေႃႈ။ ပဵၼ်ၵူၼ်းမီးသၼေႇၶႃႈ။ ပေႃးပဵၼ်ၽူႈၸၢႆးၵေႃႈ မိူၼ်ပိူၼ်ႈၶႂ်ႈၸိူၵ်ႈ ပိူၼ်ႈၶႂ်ႈႁၵ်ႉၼၼ်ႉၵႃႈ ပဵၼ်ၸိူင်ႉၼၼ်ၼေႃႈ။ ပဵၼ်ၵူၼ်း ပိူၼ်ႈတူၺ်းႁဝ်း ပဵၼ်ၵူၼ်းမီးမွၵ်ႇၼႃႈမွၵ်ႇတႃ တီႈပိူၼ်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပဵၼ်ၸိူင်ႉၼၼ်ၶႃႈ။ လၢတ်ႈငၢႆႈငၢႆႈၵေႃႈ 66 သွင်တူဝ်ၼႆႉ ႁွင်ႉဝႃႈလီယူႇႁႃႉၼႆ လီၶႃႈ လီပႆႇၸႂ်ၼေႃႈ။ ယဝ်ႉၵေႃႈ မေႃႁဵတ်းႁၢင်ႈႁဵတ်းၽၢင်ၼႃႇ မေႃႁဵတ်းႁၢင်ႈႁဵတ်းၽၢင်ၼႃႇ။ ယဝ်ႉၵေႃႈ မၢင်ပွၵ်ႈ ပိူၼ်ႈတူၺ်းၼႆႉ မိူၼ်ၸိူင်ႉဝႃႈ ဢဝ် မၼ်းႁဵတ်းၵၢၼ်ႁဵတ်းငၢၼ်းႁႃႉၼၼ်ႉၼႃႇၼႆ။ မၢင်ၵေႃႉ ပိူၼ်ႈပိုတ်ႇ ဢလူဝ်ႇ ႁဵတ်းႁႂ်ႈပႆႇၵၢဝ်ႇငိုၼ်းၵႃႈလႂ်မႃးၼၼ်ႉၼႃႇ ပႆႇမႃးပျေႃႇမူၼ်ႈတၢၼ်ႇၼၼ်ႉ ၵမ်ႇႁၼ်ႁဵတ်းၵၢၼ်ႁဵတ်းငၢၼ်းၼင်ႇပွၵ်ႈၼၼ်ႉ မၢင်ၵေႃႉ ပိူၼ်ႈတေဝႃႈၸိူင်ႉၼႆႁႅင်းၼႃႇ။ ၵူၼ်းတီႈၸႂ်ႉႁူၵ်းသွင်တူဝ်ၼေႃႈ ၵွပ်ႈဝႃႈ ႁဵတ်းတူဝ်သပၢႆးသပၢႆး ႁဵတ်းတူဝ်မူၼ်ႈသိူဝ်း ယူႇၸေႃႇၵိၼ်ၸေႃႇ ႁဵတ်းၼႆၼၼ်ႉၶႃႈၼႃႇ။ ၵူၼ်းၵေႃႉလႂ် တီႈဢၼ်မိူၼ်ၸိူင်ႉဝႃႈ ၵႆႉ ပႅၵ်ႇၵမ်ႇၽႃႇဝႆႉ ဢၼ်ပဵၼ်ဝႃႈၼၼ်ၼေႃႈ။ ၵူၼ်းတီႈမေႃယုမ်ႉမေႃႁၢင်ႈၼႆႉ ဢဝ်ပိူဝ်းသွင်တူဝ်ၼႆႉ 66 ၼႆႉ ၵႂႃႇပၼ်ၸႂ်ႉတူၺ်းၼႃႇ။ ပိူၼ်ႈ ပေႃးဢမ်ႇၸႂ်ႈဝႃႈ ၽူဝ်ၼွင်ႉၶဝ် ၶိင်းၼႆႉ မၼ်းယုမ်ႉယၢႆႈပေႃးဢေႃႈၼႆ ၸၢမ်းၵႂႃႇႁႃ တီႈမၼ်းမီးႁူၵ်းသွင်တူဝ်ၼႆႉ ပၼ်ၸႂ်ႉတူၺ်းၶႃႈ။ မၼ်းတေပဵၼ် ယဵၼ်းပဵၼ်ၵူၼ်းၼႃႈၵီႈတႃသႂ်ၶိုၼ်ႈမႃးၼႆၼေႃႈ။ ယဝ်ႉၵေႃႈ ပဵၼ်ၵူၼ်းတီႈမေႃႁႃငိုၼ်းၼႃႇ။ ႁူၵ်းသွင်တူဝ်ၼႆႉ ပဵၼ်ၵူၼ်းတီႈမေႃႁႃငိုၼ်း ၵွပ်ႈဝႃႈ မိူၼ်ဝႃႈ မၼ်းမေႃႁႃငိုၼ်းၵေႃႈ မၼ်းၵေႃႈမေႃၸၢႆႇၼၼ်ႉၼႃႇၶႃႈၼႃႇ။ ဢၼ်ၼႆႉ တေသတိလွင်ႈၵၢၼ်ၸၢႆႇငိုၼ်းဢိတ်းၼေႃႈ။ ယဝ်ႉၵေႃႈ လၢတ်ႈငၢႆႈငၢႆႈၼေႃႈ ႁူၵ်းသွင်တူဝ်ၼႆႉ ၵဵဝ်ႇလူၺ်ႈလွင်ႈၵၢၼ်ငိုၼ်းၼႆႉ မၼ်းလီၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၵၢၼ်ငိုၼ်းၼႆႉ မၼ်းလီၼႆ ၼွင်ႉၼွင်ႉၶဝ် တေငိုၼ်းၶဝ်ႈမႃးငၢႆႈၶႃႈ။ ယဝ်ႉၵေႃႈ ဢၼ်တီႈလၢတ်ႈမႃး တင်းမူတ်းတင်းသဵင်ႈၼၼ်ႉ မေႃႁဵတ်းႁၢင်ႈႁဵတ်းၽၢင် မေႃဝႆႉဢႃႇယုဢသၢၵ်ႈၼေႃႈ။ ယဝ်ႉၵေႃႈ မီးမွၵ်ႇၼႃႈမွၵ်ႇတႃ တီႈပိူၼ်ႈၵႃႉၵႃႉၶၢႆၶၢႆၵေႃႈ ပိူၼ်ႈသိုဝ်ႉၶၢႆ ပိူၼ်ႈမႃးသိုဝ်ႉႁဝ်းလႆႈငၢႆႈၼေႃႈ။ လၢတ်ႈငၢႆႈငၢႆႈ တင်းမူတ်းတင်းသဵင်ႈၼႆႉၵေႃႈ ႁူၵ်းသွင်တူဝ်ၼႆႉ ထၢမ်မႃးလီ လီပႆႇၸႂ်ၶႃႈ ၶႅမ်ႉပႆႇၸႂ် ႁႂ်ႈၼွင်ႉၼွင်ႉပီႈပီႈႁဝ်းၶဝ် ဢဝ်ၵႂႃႇၸႂ်ႉၸၢမ်းတူၺ်းၶႃႈၼေႃႈ။ ဢေႃႈၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ တေလႆႈဝႃႈၸိူင်ႉႁိုဝ်ၶႃႈ။ ဢၼ်ၼႆႉပဵၼ်တၢင်းယုမ်ႇယမ်ၶွင်ၵူၼ်းထႆးႁႂ်ႈလႆႈ ၵေႃႉလႂ်ၵေႃႉၼိုင်ႈ ၽႂ်ၶႂ်ႈယုမ်ႇၵေႃႈယွမ်းယုမ်ႇ မၼ်းပဵၼ်လွင်ႈၶွင်တူဝ်ၽႂ်တူဝ်မၼ်းၶႃႈၼေႃႈ။ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ ယိၼ်းၸူမ်းၶွပ်ႈၸႂ် တၢင်ႇၵျေးၸူးထိုင်ၼိူဝ်ၵူႈၵေႃႉၶႃႈၼေႃႈ တီႈဢၼ်ၶဝ်ႈမႃးတူၺ်းႁေ မႅင်ႇပၼ် ၸွႆႈၵၼ်တဵၵ်းသျႄးၽႄၶႃႈၼေႃႈ။ ႁႂ်ႈယူႇလီမီးငိုၼ်းၵၼ်ၵူႈၵေႃႉၶႃႈ။ ပေႃးပဵၼ်လွင်ႈလီလီ တင်းမူတ်းတင်းသဵင်ႈ ႁႂ်ႈၵုသူဝ်ႇၽဵင်ႇပဵင်းၵၼ်ၶႃႈ။